မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ သြႃႇၶူးမိူင်းလီ ဢဝ်တၢင်းႁူႉလီလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် သၢမ်မဵဝ်းၶႃႈ သၢမ်မဵဝ်း သၢမ်မဵဝ်း သၢမ်လွင်ႈၶႃႈၼေႃႈ။ သၢမ်မဵဝ်းၶႃႈ ဢဝ်တၢင်းႁူႉလီလီ မႃးတွၼ်ႈသၢမ်မဵဝ်းၶႃႈ။ ထွမ်ႇလႆႈၵွၼ်ႇ တွင်ႈယိၼ်းသဵင် ၸွင်ႇယိၼ်းသဵင်ယဝ်ႉၶႃႈ။ ထွမ်ႇၸၢမ်းတူၺ်းၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ယိၼ်းယဝ်ႉၶႃႈ ယိၼ်းယဝ်ႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်တၢင်းႁူႉလီလီ မႃးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် သၢမ်ႁူဝ်လိူင်ႈ သၢမ်ႁူဝ်ၶေႃႈ သၢမ်လွင်ႈတၢင်း။ လွင်ႈတၢင်းထီႉၼိုင်ႈ မီးပီႈၼွင်ႉထၢမ်မႃး ယွၼ်းမႃးလႄႈ ဝၼ်းၵႅတ်းၶူၼ်ႁူဝ်ၼႆၶႃႈဝႃႈ။ ဝၼ်းၵႅတ်းၶူၼ်ႁူဝ် ၵႅတ်းၶူၼ်ႁူဝ်ၼႆႉ ၵႅတ်းဝၼ်းလႂ်လီၶႃႈ ၼႆဝႃႈၼေႃႈ။ ၵႅတ်းၶူၼ်ႁူဝ်ၼႆႉ ၵႅတ်းဝၼ်းလႂ်လီၶႃႈၼႃႇ။ ၵႅတ်းၶူၼ်ႁူဝ် ၵႅတ်းၶူၼ်ႁူဝ်ဝၼ်းဢႃးတိတ်ႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၼႆၶႃႈ။ ပေႃးၽႂ်ၵႅတ်းၶူၼ်ႁူဝ်ဝၼ်းဢႃးတိတ်ႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ပေႃးဝႃႈၵူၼ်းထဝ်ႈ ယူႇဢမ်ႇလီ ၵူၼ်းၵေႃႉလႂ် ဢမ်ႇယူႇလီ ပေႃးၼႆၵေႃႈ ၵႅတ်းၶူၼ်ႁူဝ်ဝၼ်းဢႃးတိတ်ႉၶႃႈ တေလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈ။ ၵႅတ်းၶူၼ်ႁူဝ်ဝၼ်းဢႃးတိတ်ႉ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၵႅတ်းၶူၼ်ႁူဝ်ဝၼ်းၸၼ် ၽုင်းတၼ်းၶူဝ်းယႂ်ႇ ၵျူဝ်ႇၵေႃႈႁႅင်း လၢပ်ႈၵေႃႈႁႅင်း။ ၵႅတ်းၶူၼ်ႁူဝ်ဝၼ်းဢင်းၵၢၼ်း ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ ၵႅတ်းၶူၼ်ႁူဝ်ဝၼ်းပုတ်ႉ ၵႅတ်းၶူၼ်ႁူဝ်ဝၼ်းပုတ်ႉ တၢင်းပဵၼ်ယေႃးၵႃႇမီးၼမ် ဢမ်ႇယူႇလီ မီးၽေး မီးလွင်ႈ ဢမ်ႇလႆႈၼင်ႇဢူၵ်းၼင်ႇၸႂ် ဢမ်ႇလီၼင်ႇဢူၵ်းၼင်ႇၸႂ် ဢမ်ႇလႆႈလီၼင်ႇဢူၵ်းၼင်ႇၸႂ် ႁဵတ်းသင်ၵေႃႈဢမ်ႇထိုင်တီႈ ၶိုင်ႈၶိုင်ႈၵၢင်ၵၢင် ႁဵတ်းသင်ၵေႃႈဢမ်ႇထိုင်တီႈထိုင်တၢင်း ႁဵတ်းၼႆၵႃႈ။ ပေႃးၵႅတ်းဝၼ်းပုတ်ႉတႄႉ ဢမ်ႇလီသေမဵဝ်း၊ ပၢႆးယူႇလီၵေႃႈယုပ်ႈယွမ်း၊ ၽေးၵေႃႈၼမ်၊ ၵၢၼ်ငၢၼ်းၵေႃႈဢမ်ႇထိုင်တီႈ။ ဝၼ်းပုတ်ႉၼႆႉ ယႃႇပေၵႅတ်းၶူၼ်ႁူဝ်။ ၵႅတ်းၶူၼ်ႁူဝ်ဝၼ်းၽတ်း ၵူၼ်းႁၵ်ႉၼမ် ၵူၼ်းပႅင်းၼမ်။ ၵႅတ်းၶူၼ်ႁူဝ်ဝၼ်းသုၵ်း မီးလၢပ်ႈလီ မီးငိုၼ်းမီးၶမ်း။ ၵႅတ်းၶူၼ်ႁူဝ် ၵႅတ်းဝၼ်းသဝ် မီးလၢပ်ႈ လႆႈၵိၼ်ဢိမ်ႇၵိၼ်တဵမ် မီးငိုၼ်းမီးၶမ်း မီးၵူၼ်းလဵင်ႉ လၢပ်ႈလွင်ႈၵိၼ်ယမ်ႉ လႆႈၵိၼ်လိူင်ႇ လႆႈယမ်ႉလိူင်ႇ လႆႈၵိၼ်ဢိမ်ႇၵိၼ်တဵမ်လီ ၼႆဝႃႈ။ ၼႆႉ ၼႂ်းၵျၢမ်း သြႃႇ မီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶဝ်ဝႃႈ ဝႃႈပီပွင်းမၼ်းပဵၼ် 600 700 ပီ ဝႃႈၼႆ။ ႁဵတ်းသင်လႄႈ ၶဝ်တႅမ်ႈဝႆႉၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ ၵူၼ်းမိူဝ်ႈၵွၼ်ႇၼႆႉ ပ ပိူၼ်ႈဢဝ်တူဝ်ထူပ်းဝႃႈ ပိူၼ်ႈဢဝ်တူဝ်ထူပ်းဝႃႈ ပိူၼ်ႈမီးၵၢၼ်တူဝ်ထူပ်းသေလႄႈ ၵဵပ်းတႅမ်ႈဝႆႉ မၢႆဝႆႉ တႅမ်ႈဝႆႉ မၢႆဝႆႉ ႁဵတ်းၼႆ သိုပ်ႇတၢမ်းလၢမ်းမႃး ပီပွင်းဢၢၼ်ႇပၢၵ်ႇမၼ်း 500 600 700 ၼႆၶႃႈဝႃႈ ၼႂ်းပပ်ႉၼႆႉၼႃႇ။ ၶဝ်ၸဝ်ႈတႅမ်ႈဝႆႉၸိူင်ႉၼၼ်လႄႈ ဢဝ်မႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၼႆၵေႃႈ လွင်ႈၵႅတ်းၶူၼ်ႁူဝ်ၶႃႈၼေႃႈ။ လွင်ႈၵႅတ်းၶူၼ်ႁူဝ် ပေႃးမႃးႁုပ်ႈႁေ ပေႃးမႃးႁုပ်ႈၸူႉသေလၢတ်ႈၵေႃႈ ဝၼ်းၵႅတ်းၶူၼ်ႁူဝ်ၼႆႉ လီ 6 ဝၼ်း လႆႈငိူင်ႉဝႄႈ 1 ဝၼ်း ႁၢမ်ႈ 1 ဝၼ်း။ ဝၼ်းဢၼ်ႁၢမ်ႈ ဝၼ်းဢၼ်လူဝ်ႇငိူင်ႉဝႄႈၼၼ်ႉ ပဵၼ်ဝၼ်းပုတ်ႉ။ ပေႃးပဵၼ်ဝၼ်းပုတ်ႉၼႆ ယႃႇပေၵႅတ်း။ ဝၼ်းပုတ်ႉၼႆႉ ဢမ်ႇၽႄႈဢမ်ႇတိုၼ်း ဢမ်ႇၽႄႈဢမ်ႇတိုၼ်း ၼႃႇ ပိူၼ်ႈႁဵတ်းသင် ၼႃႇ ဝၼ်းပုတ်ႉၼႆႉ ၶိုၼ်ႈႁိူၼ်းမႂ်ႇၵေႃႈ ပိူၼ်ႈၶိုၼ်ႈ၊ မင်ႇၵလႃႇသွင်ႇၵေႃႈ ပိူၼ်ႈသွင်ႇ၊ ႁဵတ်းသင်ၵေႃႈ မၼ်းၽႄႈဢမ်ႇတိုၼ်း ၶဝ်ဝႃႈ ဝၼ်းပုတ်ႉၼႆႉ။ ဝၼ်းပုတ်ႉၼႆႉ မၼ်းပဵၼ်ဝၼ်းပုတ်ႉထ ၼႃႇ ပိူၼ်ႈၵေႃႈၵမ်ၼမ်ၼႃႇ။ ၵႅတ်းၶူၼ်ႁူဝ်ၼႆၵေႃႈ ယႃႇပေၵႅတ်းၼႃႇ။ ပေႃးၵႅတ်းၵေႃႈ ယေႃးၵႃႇၵေႃႈပဵၼ်၊ ၸူႇၵေႃႈဢမ်ႇလီ၊ လၢပ်ႈၵေႃႈဢမ်ႇလီ၊ ၼႃႈၵၢၼ်ၵေႃႈဢမ်ႇဢွင်ႇ၊ ပဵၼ်တၢင်းပဵၼ်မႃးၵမ်းလဵဝ်ၼႆၶႃႈဝႃႈ။ ဢၼ်ၼႆႉပဵၼ်တွၼ်ႈထီႉၼိုင်ႈ လွင်ႈၵႅတ်းၶူၼ်ႁူဝ်ၶႃႈ။ လွင်ႈၵႅတ်းၶူၼ်ႁူဝ် ဢၢၼ်ႇထႅင်ႈၵမ်းၼႃႇ ဢၢၼ်ႇထႅင်ႈၵမ်း။ วันอาทิตย์อยู่ดีกินหวาน มีลาภ อายุยืนยาว วันจันทร์นะ ၵႅတ်းၶူၼ်ႁူဝ်ဝၼ်းဢႃးတိတ်ႉ อยู่ดีกินหวาน มีลาภ อายุยืนยาว ၵႅတ်းၶူၼ်ႁူဝ်ဝၼ်းၸၼ် ၽုင်းတၼ်းၶူဝ်းယႂ်ႇ ၵျူဝ်ႇလီလၢပ်ႈလီ ၵႅတ်းၶူၼ်ႁူဝ်ဝၼ်းဢင်းၵႃႇ วันอังคาร ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ၵႅတ်းၶူၼ်ႁူဝ်ဝၼ်းပုတ်ႉ ယေႃးၵႃႇမႃးၸူး ၵျူဝ်ႇဢမ်ႇလီ လၢပ်ႈဢမ်ႇလီ ၽေးၼမ် ႁဵတ်းသင်ၵေႃႈဢမ်ႇထိုင်တီႈ ၵႅတ်းၶူၼ်ႁူဝ်ဝၼ်းၽတ်း ၽီႁၵ်ႉၵူၼ်းႁၵ်ႉ ၵႅတ်းၶူၼ်ႁူဝ်ဝၼ်းသုၵ်း မီးလၢပ်ႈငိုၼ်းလၢပ်ႈၶမ်းလီ ၵႅတ်းၶူၼ်ႁူဝ်ဝၼ်းသဝ် လႆႈၵိၼ်ဢိမ်ႇတွင်ႉဢိမ်ႇၼဵင်ႇၼႆၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈႁူႉဝႆႉ ႁင်းၽႂ်ႁင်းမၼ်း ၵွပ်ႈပိူဝ်ႈဝႃႈ မီးၵျၢမ်းမႃးတႄႇမိူဝ်ႈမိုၼ်းသုၼ်းၵွၼ်ႇ။ သိုပ်ႇၼႆႉပဵၼ်လွင်ႈထီႉသွင်ၶႃႈ လွင်ႈထီႉသွင် လွင်ႈထီႉသွင်ၼႆႉ လွင်ႈၵႅတ်းၵၢပ်ႇၼဵပ်ႉတိၼ် ၵၢပ်ႇၼဵပ်ႉမိုဝ်း။ ဝၼ်းၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၼႆႉၵေႃႈ လူဝ်ႇလႆႈတွင်းၵၼ်ၵူႈၵေႃႉၶႃႈၼေႃႈ။ ပေႃးၽႂ်လႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း မႅၼ်ႈဝၼ်းမၼ်းလီ ပေႃးၼႆၵေႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ ၵၢၼ်ငၢၼ်းၵေႃႈလီ။ ပေႃးၽႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ပေႃးၺႃးမႅၼ်ႈဝၼ်းဢမ်ႇလီ ပေႃးၼႆၵေႃႈ ဢၼ်တေဢမ်ႇလီၼၼ်ႉ တေပဵၼ်မႃး။ မၢင်ပွၵ်ႈၵေႃႈ လၢတ်ႈၵၼ်ဝႆႉ ပေႃးယူႇယူႇၵေႃႈ ပိူၼ်ႈၶိုၼ်ၵႂၢမ်းမႃး။ မၢင်ပွၵ်ႈၵေႃႈ တေႁဵတ်းသင်ၵေႃႈယဝ်ႉ ဢုပ်ႇၵၼ်ယဝ်ႉ ပေႃးႁဝ်းမႃးၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ပေႃးၼႆၸိုင် ႁိူဝ်ႉ ယူႇယူႇပိူၼ်ႈၶိုၼ်ဝႃႈ ဢမ်ႇၵႂႃႇ ဢမ်ႇႁဵတ်းဢႃႈ ဢမ်ႇပဵၼ်ဢႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၵႅတ်းၵၢပ်ႇၼဵပ်ႉတိၼ် ၵႅတ်းၵၢပ်ႇၼဵပ်ႉမိုဝ်းၼႆႉၵေႃႈ လူဝ်ႇတူၺ်းၼႃႇ။ မၼ်းပဵၼ်ၵျၢမ်းလေႃးၵ ၵူၼ်းႁဝ်းယူႇၼႂ်းလေႃးၵ မၼ်းၵေႃႈတွင်ႈလူဝ်ႇလႆႈႁူႉလေႃးၵၼႃႇ။ ယူႇမိူင်းလေႃးၵၵေႃႈ လူဝ်ႇႁူႉ ထုင်းၸၢမ်ႇလေႃးၵ ၽိင်ႈထုင်းလေႃးၵ ပိူင်ၵျၢမ်းလေႃးၵ ၵူၼ်းၵူႈပွၵ်ႈပိူၼ်ႈ မီးတူဝ်ထူပ်းႁေလႄႈ တႅမ်ႈဝႆႉၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း လွၵ်းလၢႆးၵျၢမ်း ၵႅတ်းၵၢပ်ႇၼဵပ်ႉတိၼ် ၵၢပ်ႇၼဵပ်ႉမိုဝ်းၼႆႉ ဝႃႈႁိုဝ်ၼႆ ထွမ်ႇၸွမ်းၵၼ်တူၺ်းၼေႃႈ။ ဝၼ်းၵႅတ်းၵၢပ်ႇၼဵပ်ႉမိုဝ်း ဝၼ်းဢၼ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၼႆႉ ပေႃးၵႅတ်းဝၼ်းဢႃးတိတ်ႉၼႃႇ၊ ပေႃးဝႃႈၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ၵႅတ်းဝၼ်းဢႃးတိတ်ႉ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵျူဝ်ႇၵေႃႈႁႅင်း လၢပ်ႈၵေႃႈႁႅင်း။ ပေႃးဝႃႈၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၼႆႉ ပေႃးၵႅတ်းဝၼ်းၸၼ် ပေႃးၵႅတ်းဝၼ်းၸၼ်ၼႆႉ လၢပ်ႈလီ လၢပ်ႈငိုၼ်းလၢပ်ႈၶမ်းလီ။ ပေႃးဝႃႈ ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၼႆႉ ပေႃးၵႅတ်းဝၼ်းဢင်းၵၢၼ်း လႆႈလူႉလႆႈသုမ်း ၸိုဝ်ႈသဵင်လူႉ ငိုၼ်းၶမ်းသုမ်း ဢုတ်ႉၸႃႇပၸ်ႉၸေးလူႉသုမ်း ၸိုဝ်ႈသဵင်လူႉသုမ်း ၵၢၼ်ငၢၼ်းလူႉသုမ်း။ ပေႃးၵႅတ်းဝၼ်းဢင်းၵၢၼ်းၼႆႉ လူႉသုမ်း။ ပေႃးဝႃႈၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်းၼႆႉ ပေႃးၵႅတ်းဝၼ်းပုတ်ႉ ပေႃးၼႆၸိုင် ၽေးၶဵၼ် ဢၼ်ႇတရၢႆႇ မႃးထိုင်တူဝ် လၢႆၽၢႆႇလၢႆတၢင်း။ ပေႃးၽႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ၼႂ်းဝၼ်းပုတ်ႉ ပေႃးၼႆၸိုင် မီးၽေးၶဵၼ် မႃးႁႃမႃးၸူးၼမ် ၺႃးၽေးၼမ် ႁဵတ်းသင်ၵေႃႈၺႃးၽေး ၵႂႃႇတၢင်းလႂ်ၵေႃႈ ၽေးၼမ်ၼႃႇ ၽေးထိုင်တူဝ်ၼႃႇ။ ပေႃးၽႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ၼႂ်းဝၼ်းၽတ်း ပေႃးၼႆၸိုင် ၼႂ်းဝၼ်းၽတ်းၼႆႉၵေႃႈ ၽေးလူႉၽေးသုမ်း ၽေးၵၢတ်ႇ ၽေးၵျႃႇ ၽေးဢၼ်ႇတရၢႆႇၼၼ်ႉ မႃးထိုင်တူဝ်ၼမ်ၼႃႇ။ ၼႆၵေႃႈ ဝၼ်းၽတ်း ယႃႇပေၵႅတ်း ဢမ်ႇလီ။ ပေႃးၽႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ပေႃးၽႂ်ၵႅတ်းဝၼ်းသုၵ်း လႆႈၵိၼ်ဢိမ်ႇၵိၼ်တဵမ် ၵျူဝ်ႇၵေႃႈလီ ၵျူဝ်ႇၵေႃႈႁႅင်း လၢပ်ႈၵေႃႈႁႅင်း။ ပေႃးၽႂ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ၵႅတ်းဝၼ်းသဝ် ပေႃးၼႆၸိုင် တေပဵၼ်ယေႃးၵႃႇတၢင်းပဵၼ် ပဵၼ်ၶႆႈ ပဵၼ်ၼၢဝ် ပဵၼ်ၸဵပ်း ပဵၼ်ယေႃးၵႃႇၼမ်ၼႃႇ။ ၼႂ်းဝၼ်းၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ႁဝ်းတေႁူပ်ႉၸူးသေလၢတ်ႈဝႃႈ ဝၼ်းဢၼ်ၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ဝၼ်းလီၼႆႉ မီးယူႇဝၼ်းဢႃးတိတ်ႉ ၵျူဝ်ႇလီ ၵျူဝ်ႇႁႅင်း၊ ဝၼ်းၸၼ် လၢပ်ႈလီ လၢပ်ႈငိုၼ်း လၢပ်ႈၶမ်းလီ၊ ဝၼ်းသုၵ်း လႆႈၵိၼ်ဢိမ်ႇ လႆႈၵိၼ်ဢိမ်ႇၵိၼ်တဵမ် ၵျူဝ်ႇၵေႃႈႁႅင်း လၢပ်ႈၵေႃႈႁႅင်း။ ဝၼ်းၵႅတ်းၵၢပ်ႇၼဵပ်ႉမိုဝ်းၼႆႉ ဢၼ်လီမီးသၢမ်ဝၼ်း၊ မီးဝၼ်းတိတ်ႉ မီးဝၼ်းၸၼ် မီးဝၼ်းသုၵ်း ၵႃႈၼႆႉၵူၺ်းၶႃႈ။ ပေႃႈမႄႈပီႈၼွင်ႉၶဝ် တွင်းဝႆႉၶႃႈၼေႃႈ။ ၵမ်းၼႆႉ သိုပ်ႇသေၼႆႉ သမ်ႉပဵၼ်ႁူဝ်ၶေႃႈ လွင်ႈတၢင်းထီႉသၢမ်။ ၶေႃႈထီႉၼိုင်ႈ ၵႅတ်းၶူၼ်ႁူဝ်၊ ၶေႃႈထီႉသွင် ၵႅတ်းၼဵပ်ႉမိုဝ်း၊ ၶေႃႈထီႉသၢမ် ႁိူၼ်းႁၵ်း။ ၶေႃႈထီႉသၢမ်ၼႆႉ ႁိူၼ်းႁၵ်း။ ပေႃးၽႂ်ႁဵတ်းႁိူၼ်းႁၵ်း တၢင်းၼႃႈယႂ်ႇ တၢင်းလင်ႁၵ်း မိူၼ်တူဝ်ဢႅလ်ၼၼ်ႉ ဢသၢၵ်ႈပွတ်း ဢသၢၵ်ႈပွတ်း။ ၵွပ်ႈပိူဝ်ႈႁဵတ်းႁိူၼ်း ဢမ်ႇမႅၼ်ႈမဵဝ်းမၼ်းလႄႈ ဢႃႇယုဢသၢၵ်ႈပွတ်း။ ႁိူၼ်းၼႆႉ ပေႃးႁဵတ်းႁိူၼ်း ယႃႇႁႂ်ႈဝႅင်ႇၼႃႇ။ ပေႃးမၼ်းဝႅင်ႇ ပေႃးဝႅင်ႇၽၢႆႇၶႂႃ ၵူၼ်းၸၢႆးတၢႆ၊ ပေႃးဝႅင်ႇၽၢႆႇသၢႆႉ ၵူၼ်းယိင်းတၢႆ။ ပေႃးဝႃႈပဵၼ်ႁိူၼ်းဝႅင်ႇ ပေႃးၼႆၸိုင် ဢသၢၵ်ႈပွတ်း ၵူၼ်းတႆးႁဝ်းတွင်ႈႁူႉႁႃႉ ဝႅင်ႇၼႃႇ။ ပေႃးၵူၼ်းၼႆႉ ပေႃးသူပ်းမၼ်းလီ ပိူၼ်ႈဝႃႈ သူပ်းဝႅင်ႇၼႆ ဢမ်ႇၸႂ်ႈ။ သူပ်းဝႅင်ႇၼႆ ဢမ်ႇၸႂ်ႈ။ ပေႃးမၼ်းတဵမ်ထူၼ်ႈၼႆ ပေႃးႁိူၼ်းၼၼ်ႉ ပေႃးႁိူၼ်းပဵၼ်ၼၼ်ၼႃႇ ပိူၼ်ႈႁွင်ႉႁိူၼ်းဝႅင်ႇ။ ပေႃးဝႃႈၵူၼ်းၶဵဝ်ႈဝၢင်ႈၼႆ ပွင်ႇလီ။ ပေႃးဝႃႈၶဵဝ်ႈဝၢင်ႈၼႆၵေႃႈ ၶဵဝ်ႈမၼ်းၸႂ်ႈၼႃႇ ၶဵဝ်ႈဝၢင်ႈဢႃႈ ၼၼ်ႉၼႃႇ ၵူၼ်းၶဵဝ်ႈဝၢင်ႈ။ ၵမ်းၼႆႉ ႁိူၼ်းႁဝ်းၼႆႉၵေႃႈ ပေႃးႁိူၼ်းႁဝ်းပဵၼ်ႁိူၼ်းဝၢင်ႈ ပေႃးၼႆၵေႃႈ ပေႃးမၼ်းဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆတိၵ်းတိၵ်း၊ ပေႃးမၼ်းဝၢင်ႈၽၢႆႇသၢႆႉ ၵူၼ်းယိင်းတၢႆတိၵ်းတိၵ်း။ ဢၼ်ၼႆႉၵေႃႈ ပဵၼ်ႁိူၼ်းဢသၢၵ်ႈပွတ်း။ ႁႂ်ႈႁဵတ်းႁိူၼ်းၼႆၵေႃႈ ႁႂ်ႈႁဵတ်း မႅၼ်ႈမဵဝ်းမၼ်းၼႃႇ။ ပေႃးဝႃႈ ႁိူၼ်းဝၢင်ႈ ပဵၼ်ၸိူင်ႉႁိုဝ် လုင်းသြႃႇၼႆ ပေႃးထၢမ်ၸိူင်ႉၼႆၵေႃႈ ပေႃးပဵၼ်ႁိူၼ်းၼႆ တၢင်းၼႃႈမၼ်းယႂ်ႇ ပေႃးတူၺ်းတၢင်းၼႃႈတႄႉ ပဵၼ်ႁိူၼ်းဝႆႉ၊ ပေႃးၵႂႃႇတၢင်းလင်ၼႆ မၼ်းပဵင်းၵၼ်တင်းတၢင်းၼႃႈၼႃႇ။ တၢင်းၼႃႈမၼ်းၼၼ်ႉ မဵဝ်း၊ တၢင်းလင်သမ်ႉပဵၼ်မဵဝ်းၼႆၼႃႇ။ ပေႃးပဵၼ်ၸိူင်ႉၼၼ်တႄႉ ဢသၢၵ်ႈပွတ်း။ ၵူၺ်းၵႃႈ ႁိူၼ်းၼႆႉၵေႃႈ ပေႃးမၼ်းဝၢင်ႈတၢင်းၼႃႈမၼ်းၼႆႉ ဢမ်ႇပဵၼ်သင်၊ ပေႃးဝၢင်ႈတၢင်းၼႃႈၼႆႉ ဢမ်ႇပဵၼ်သင်။ ပိူၼ်ႈႁဵတ်းဝၢင်ႈတၢင်းၼႃႈၼႆႉ ဢမ်ႇၽိတ်းၼႃႇ၊ ပိူၼ်ႈဝႆႉတီႈၵိုတ်းၵႃးၼႃႇ၊ တီႈၵိုတ်းၵႃးပိူၼ်ႈ။ ဢမ်ႇၼၼ်ၵေႃႈ ပိူၼ်ႈတိုၼ်းတင်ႈၸႂ်ႁဵတ်းႁႂ်ႈမၼ်းဝၢင်ႈဝႆႉတၢင်းၼႃႈတႄႉ ဢမ်ႇၽိတ်း။ ပေႃးဝၢင်ႈတၢင်းလင်တႄႉ ၽိတ်း ၽိတ်းတႄႉတႄႉ ပေႃးဝၢင်ႈတၢင်းလင်။ ပေႃးတၢင်းလင်မၼ်းဝၢင်ႈတႄႉ ဢသၢၵ်ႈပွတ်းၼႃႇ၊ ဢသၢၵ်ႈပွတ်း ဢႃႇယုပွတ်း ဢသၢၵ်ႈပွတ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေႁဵတ်းႁိူၼ်းၵေႃႈ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်းၼႃႇ၊ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ပေႃးဝႃႈ ၽႂ်လႂ် ဢမ်ႇပွင်ႇၸႂ် ဢမ်ႇလႅင်းၸႂ်ၼႆၵေႃႈ ၵပ်းသိုပ်ႇတွင်ႈထၢမ်မႃး။ ၶႃႈၸိုဝ်ႈႁွင်ႉဝႃႈ သြႃႇမိူင်းလီ ယူႇၵဵင်းမႆႇ ယူႇမိူင်းထႆး။ ပေႃးၽႂ်ဢမ်ႇလႅင်းၸႂ် ဢမ်ႇပွင်ႇၸႂ် လွင်ႈတၢင်းဢၼ်ႁဝ်းလၢတ်ႈၵႂႃႇၼႆႉ သိုပ်ႇမႃးတီႈမၢႆၽူင်း 088 789 6916 ၼႃႇ။ မႃးတွင်ႈထၢမ်လႆႈ ၵူႈၵေႃႉ ၵူႈယၢမ်း ၵူႈဝၼ်း။ ၽုၺ်ႇ ပိုတ်ႇၽုၺ်ႇပၼ် ဢၶႂၢင်ႉ ထၢမ်လွင်ႈႁိူၼ်းလႆႈ ပေႃးၶႂ်ႈထၢမ်။ သင်ဝႃႈႁိူၼ်းၼႆႉ ယူႇယဝ်ႉ ဢမ်ႇယူႇလီၼႆၵေႃႈ ထၢမ်လႆႈ။ ႁိူၼ်းၼႆႉ ယူႇယဝ်ႉ 3 ပီယဝ်ႉ ဢမ်ႇမၢၵ်ႈဢမ်ႇမီးၼႆၵေႃႈ ထၢမ်လႆႈ။ ၵူၼ်းၼႂ်းႁိူၼ်း ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ် ၸိူဝ်းၼႆႉၵေႃႈ ထၢမ်လႆႈ။ ယဝ်ႉၵေႃႈ တီႈၶႂ်ႈတၢင်ႇလၢတ်ႈ ပေႃႈမႄႈပီႈၼွင်ႉ ႁိူၼ်းၼႆႉ လမ်ႇလွင်ႈၼႃႇ၊ ႁိူၼ်းၼႆႉ မၼ်းလမ်ႇလွင်ႈၼႃႇ။ ႁိူၼ်းၼႆႉ တေပဵၼ်ၸိူင်ႉႁိုဝ်၊ ၵူၼ်းဢၼ်ယူႇၼႂ်းႁိူၼ်းလင်ၼႆႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ သြႃႇႁဝ်းလၢတ်ႈဝႃႈ ဢမ်ႇလူဝ်ႇထၢမ်ၽႂ်ၶႃႈ၊ ဢမ်ႇလူဝ်ႇလၢတ်ႈတေႃႇၽႂ်။ ဝၼ်းၵိူတ်ႇၵေႃႈဢမ်ႇထၢမ်၊ ဢသၢၵ်ႈၵေႃႈဢမ်ႇထၢမ်။ ၵူၺ်းၵႃႈ ပေႃးႁၼ်ႁိူၼ်းၼႆႉ သြႃႇႁဝ်းႁူႉၵမ်းလဵဝ်ယဝ်ႉ လွင်ႈဝႃႈ ႁိူၼ်းလင်ၼႆႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ။ လွင်ႈတၢင်းၸိူင်ႉၼႆလႄႈ ပေႃးဝႃႈသူၸဝ်ႈႁဵတ်းႁိူၼ်းၼႆႉ ပေႃးဝႃႈႁဝ်းသြႃႇႁၼ်ပၼ်ၼႆၸိုင် ႁိူၼ်းသူၸဝ်ႈၼႆႉ ပဵၼ်ပျႅတ်ႉသၼႃႇသင်ဝႆႉယူႇၼႆ မီးဢမုတြႃးႁႃႉ၊ ဢမ်ႇယူႇလီႁႃႉ၊ ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ်ႁႃႉ၊ ၽႂ်လႂ်တေတၢႆဢွၼ်တၢင်း ၸိူဝ်းၼႆႉ လၢတ်ႈလႆႈၵမ်းလဵဝ်ၶႃႈယဝ်ႉ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈ မိူဝ်ႈၵူႈပွၵ်ႈ ႁဝ်းၵေႃႈလဵပ်ႈႁဵၼ်းၼႂ်းလိၵ်ႈတႆးႁဝ်း မီးသၢမ်ပပ်ႉ၊ ပပ်ႉလိၵ်ႈတႆးၼႆႉ မီးသၢမ်ပပ်ႉ။ ပပ်ႉၸဝ်ႈသြႃႇပိင်ႇၺႃႇသႃႇမိ သႅၼ်ဝီ ပပ်ႉၼိုင်ႈ၊ ပပ်ႉပိသုၵႃႇ မေႃႁိူၼ်း ဢၼ်ၼႆႉ ႁဝ်းဢမ်ႇတွင်းၵူၼ်းတႅမ်ႈ ဢၼ်ၼႆႉ ပပ်ႉၼိုင်ႈ၊ ပပ်ႉၵျၢမ်းပိုၼ်းလေႃးၵႃႉ ဢၼ်ၼႆႉ ပပ်ႉၼိုင်ႈ။ ၼႂ်းလိၵ်ႈတႆးၵေႃႈ မီးယူႇသၢမ်ပပ်ႉ။ ၵူၺ်းၵႃႈ မၼ်းတဵမ်ထူၼ်ႈႁႃႉၼႆ ဢမ်ႇပႆႇတဵမ်ထူၼ်ႈ၊ ၵွပ်ႈပိူဝ်ႈဝႃႈ မၼ်းၶၢတ်ႇၵၢၼ်သိုပ်ႇယွတ်ႈ၊ မၼ်းဢမ်ႇမီးၵူၼ်းသိုပ်ႇယွတ်ႈမၼ်း၊ မီးတူၼ်ႈမၼ်းႁေၵေႃႈ ဢမ်ႇမီးၵေႃႉသိုပ်ႇ ႁႂ်ႈမၼ်းမီးမႃးလၢႆတူၼ်ႈ။ မိူၼ်ၼင်ႇႁဝ်းမီးတူၼ်ႈမွၵ်ႇတူၼ်ႈၼိုင်ႈၼႆႉ ပေႃးၶႂ်ႈႁႂ်ႈတူၼ်ႈမွၵ်ႇတဵမ်သူၼ်ၼႆႉ လူဝ်ႇလႆႈဢဝ်ၵိင်ႇမၼ်းၵွပ်ႈႁေ ၵႂႃႇၽုၵ်ႇႁႂ်ႈတဵမ်သူၼ်ၶႃႈ။ ပေႃးၶႂ်ႈသီဢွၵ်ႇၸိူင်ႉႁိုဝ်ၵေႃႈ တွင်ႈၵႆႉဢဝ်ၼၼ်ႉမႃးလေႃး မၼ်းတေတဵမ်သူၼ်ဝႆႉ။ သူၼ်မွၵ်ႇၼႆႉ ပေႃးမၼ်းမီးၵူႈသီၵူႈသီတဵမ်သူၼ်ၼႆ သူၼ်မွၵ်ႇႁၢင်ႈလီ။ ပေႃးမီးတူၼ်ႈလဵဝ်ဝႆႉ ပိူၼ်ႈႁွင်ႉသူၼ်မွၵ်ႇ။ ပပ်ႉလိၵ်ႈႁဝ်းၵေႃႈ မီးယူႇၵူႈပွၵ်ႈ ၵူၺ်းၵႃႈ ဢမ်ႇမီးၵူၼ်းသိုပ်ႇယွတ်ႈမၼ်း။ ၵူၼ်းဢၼ်သိုပ်ႇယွတ်ႈ တေႃႇယွတ်ႈပၼ် ဢမ်ႇမီး။ ႁဝ်းၶႃႈမႃးယူႇမိူင်းၼႆႉသမ်ႉ ပိူၼ်ႈတေႃႇယွတ်ႈၵူႈဝၼ်း ပိူၼ်ႈတေႃႇယွတ်ႈၵူႈမဵဝ်း ပိူၼ်ႈတေႃႇယွတ်ႈၵူႈလိူၼ် ၵူႈပီ ၵူႈယၢမ်း ႁဵတ်းၼႆလႄႈ ႁဝ်းၶႃႈလႆႈႁူႉလႆႈႁၼ် လွင်ႈဝႃႈပိူၼ်ႈမီးၵၢၼ်ပူၵ်းပွင် ပိင်ႇၺႃႇ ၼႂ်းလေႃးၵၼႆႉ လွင်ႈႁိူၼ်းယေး လွင်ႈၵႃႉၶၢႆ လွင်ႈၵၢၼ်ငၢၼ်း ပိူၼ်ႈႁဵတ်းယူႇတႃႇသေႇ။ ႁဝ်းၶႃႈလႆႈဝႃႈ ၵုသူဝ်ႇလီတႄႉတႄႉၼႃႇ လႆႈမႃးပိုင်ႈႁူမ်ႈပိုင်ႈၽွႆး ၵႃလုၼ်ႇ မိူင်းၵႃလုၼ်ႇၼႆႉ လႆႈႁူႉတၢင်းႁူႉတၢင်းမေႃၼမ်ထႅင်ႈ။ ဢၼ်လႆႈႁူႉၼႆႉၵေႃႈ ဢမ်ႇၸၢင်ႈၵဵပ်းဝႆႉႁဵတ်းသင်ၶႃႈလူး တၢင်းႁူႉ။ ပေႃးတေၵဵပ်းဝႆႉၼမ်ၼမ် ပေႃးတၢႆၵေႃႈပဵၼ်လိၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးတၢင်းႁူႉယဝ်ႉ ဝႃႇသၼႃႇပႃးလွင်ႈသြႃႇႁူႉယဝ်ႉၼႆၵေႃႈ ပေႃးၶႃႈလႆႈႁူႉ ပေႃးၶႃႈလႆႈယိၼ်းလႄႈ ၶႃႈၵေႃႈၶိုၼ်းဢဝ်မႃးတၢင်ႇပျႃးတၢင်ႇလၢတ်ႈၼႄပၼ် ပီႈၼွင်ႉဢမဵဝ်းႁဝ်း ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈၵူၼ်းတင်းၼမ် လႆႈႁူႉလႆႈယိၼ်း။ ပေႃးႁူႉယဝ်ႉယိၼ်းယဝ်ႉ ဢဝ်ၵႂႃႇၸႂ်ႉပဵၼ်ၽွၼ်းလီ တူဝ်ၽႂ်တူဝ်မၼ်းၶႃႈလႃႈ။ ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ႁႂ်ႈမီးငိုၼ်းမီးၶမ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ။ ႁိူၼ်းသူၸဝ်ႈ ႁဵတ်းႁႂ်ႈမၼ်းမႅၼ်ႈမဵဝ်းမၼ်းၼႃႇ၊ ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း၊ သိၵ်ႈၶူႈလႆ ႁႂ်ႈၵိၵ်ႈၼႃႇ ႁႂ်ႈၵိၵ်ႈ၊ ၽၵ်းတူႁႂ်ႈၽုၺ်ႇၶဝ်ႈ၊ ထၢင်ၶီႈႁႂ်ႈတႅမ်ႇလူင်း၊ သွင်ႇၾႆးႁႂ်ႈတႅမ်ႇလူင်း၊ တိၼ်ၽၵ်းတူႁႂ်ႈမီးၶွပ်ႇ၊ ပေႃးၼွၼ်းႁႂ်ႈၵၢင်ၽႃႈၵၢင်ယုင်း၊ ၶဵင်ႇၽြႃးႁႂ်ႈဝၢႆႇဢွၵ်ႇတၢင်းၽၵ်းတူလူင်။ ၽြႃးမီးလၢႆသူႇ ၼပ်ႉတူၺ်း၊ ပေႃးမၼ်းၵူပ်ႉ သိုဝ်ႉမႃးထႅင်ႈသူႇၼိုင်ႈ ႁႂ်ႈၵိၵ်ႈ၊ ယႃႇပေႁႂ်ႈၵူပ်ႉ။ တႃႇသူႇၼိုင်ႈ ႁႂ်ႈယုၵ်ႉၶိုၼ်ႈသုင်သုင် ဝႆႉပဵၼ် ဢထိပတိ။ ၽြႃးၼႆႉ လိူၵ်ႈဢဝ်သူႇလႂ်ၵေႃႈလႆႈ ဢၼ်ႁၢင်ႈလီလိူဝ်ပိူၼ်ႈလႄႈ ဢၼ်သပၢႆႇလိူဝ်ပိူၼ်ႈ ဢၼ်ယႂ်ႇလိူဝ်ပိူၼ်ႈ ယုၵ်ႉၶိုၼ်ႈဝႆႉသုင်သုင် တႃႇၼိုင်ႈသူႇ။ ႁဵတ်းၼၼ်ႁေလႄႈ ယူႇသဝ်း။ ပေႃးႁဝ်းမႃးတူၺ်း တူဝ်ယၢင်ႇမၼ်း ဢုပမႃႇမၼ်း မိူၼ်ႁိုဝ်ၶႃႈၼႆ ပေႃးႁဝ်းၵႂႃႇတီႈၵျွင်း ပိူၼ်ႈၵေႃႈဝႆႉမုၼ်ၸဝ်ႈလူင် ဝႃႇတေႃႇယႂ်ႇလိူဝ်ပိူၼ်ႈၼၼ်ႉ လႆႈၼင်ႈသုင်လိူဝ်ပိူၼ်ႈ လႆႈၼွၼ်းၶႅမ်ႉလိူဝ်ပိူၼ်ႈ ၼႆႉ ၵူၼ်းႁဝ်း။ ပေႃးမုၼ်ၸၢင်းၼႆႉ ဝႃႇၵေႃႈလဵၵ်ႉဢိတ်းၵေႃႈ တႅမ်ႇလူင်းမႃးဢိတ်း၊ ၸဝ်ႈသၢင်ႇ ႁႂ်ႈတႅမ်ႇလူင်းမႃးထႅင်ႈဢိတ်း၊ ၵပီႇ ႁႂ်ႈတႅမ်ႇလူင်းမႃးထႅင်ႈဢိတ်း။ ပေႃးၵႂႃႇတူၺ်းၵူၼ်းၵျွင်းၼႆႉ ပိူၼ်ႈယူႇၸမ်ၸီးၵၢၼ်းပိူၼ်ႈ။ ႁိူၼ်းႁဝ်းၶႃႈၵေႃႈ မီးပေႃႈၸဝ်ႈႁိူၼ်း၊ ပေႃႈၸဝ်ႈႁိူၼ်းၼႆႉ ယႂ်ႇထီႉၼိုင်ႈဢႃႈ။ ပေႃႈၸဝ်ႈႁိူၼ်းလူဝ်ႇမီးတီႈၼင်ႈ၊ တီႈၼင်ႈပေႃႈၸဝ်ႈႁိူၼ်း ၽႂ်ယႃႇပေၼင်ႈ၊ သိူဝ်ႇဝႆႉပၼ်ၵွပ်ႈတီႈၼင်ႈႁေ မီးတဝ်ႈၼမ်ႉၵိၼ်ႁေ ၼႆႉပဵၼ်တီႈၼင်ႈပေႃႈၸဝ်ႈႁိူၼ်း ပဵၼ်ငဝ်ႈႁိူၼ်း။ ဢၼ်တၢမ်းပေႃႈၸဝ်ႈႁိူၼ်းၵေႃႈပဵၼ်မႄႈ၊ ဢၼ်တၢမ်းမႄႈႁဝ်းၵေႃႈပဵၼ်ပီႈဢၢႆႈလူင် ဢမ်ႇၼၼ်ၵေႃႈပီႈၼၢင်းလူင်၊ ႁဵတ်းၼႆပဵၼ်ၸၼ်ႉပဵၼ်ၸၼ်ႉလူင်းမႃး။ ၸင်ႇၵွႆႈဝႃႈ တေၶိုၼ်ႈယႂ်ႇမႂ်ႇသုင်။ ၵူၼ်းၵျွင်းၼႆႉ ၸီးၵၢၼ်းၶဝ်လီ ပၵ်းပိူင်ၶဝ်လီ ၵွပ်ႈပိူဝ်ႈၶဝ်ယူႇၸွမ်းပိင်ႇၺႃႇ။ ၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ပိင်ႇၺႃႇဢၼ်လီၼႃႇ သွၼ်ဝႆႉ ပူၼ်ႉမႃး 2000 ပီၵေႃႈ တိုၵ်ႉႁိူဝ်ႈႁိူင်းပိူင်းသႂ်၊ မိူဝ်ႈလဵဝ်ၵေႃႈႁိူဝ်ႈႁိူင်း မိူဝ်းၼႃႈၵေႃႈႁိူဝ်ႈႁိူင်း ၵွပ်ႈပိူဝ်ႈဝႃႈ ၸဝ်ႈႁဝ်းသွၼ်ၶႅမ်ႉမၼ်ႈ ဢၼ်မၼ်ႈမႅၼ်ႈ ဢၼ်ၸိုဝ်ႈၸႂ်ႈၼႃႇ။ ၸီးၵၢၼ်းပၵ်းပိူင်ၵေႃႈ ႁဵတ်းဝႆႉတႅတ်ႈၼႅတ်ႈတႅတ်ႈတေႃး ၶႅမ်ႉလႅပ်ႈလီၼႃႇ။ ၵူၼ်းႁဝ်းၶႃႈၼႆႉၵေႃႈ တူဝ်ၽႂ်တူဝ်မၼ်းၼႃႇ လူဝ်ႇလႆႈတူၺ်းၶိုၼ်းတူဝ်ၽႂ်တူဝ်မၼ်း။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ၵူၼ်းႁဝ်းၼႆႉ ယႃႇပေလိုမ်းတူဝ်လူး။ ၸဝ်ႈၵဝ်ႇပဵၼ်ၽူႈလႆႈမႃးၵိူတ်ႇပဵၼ်ၵူၼ်း၊ ၸဝ်ႈၵဝ်ႇပဵၼ်ၽူႈလႆႈမႃးၵိူတ်ႇပဵၼ်ၵူၼ်းၼႆႉ ပိူၼ်ႈဝႃႈ ၶုၼ်ၽီၶုၼ်သၢင်ၶဝ် သူင်ႇႁဝ်းမႃးၵိူတ်ႇပဵၼ်ၵူၼ်း။ ႁဝ်းလူဝ်ႇလႆႈႁဵတ်းတၢင်းလီ တူဝ်ႁဝ်းၼႆႉ ႁဵတ်းလႆႈၵူႈမဵဝ်း။ ႁဝ်းလူဝ်ႇယုမ်ႇၼမ်ႉၵတ်ႉၸဝ်ႈၵဝ်ႇ၊ ႁဝ်းလူဝ်ႇယုမ်ႇတၢင်းႁဵတ်းၸဝ်ႈၵဝ်ႇ၊ ႁဝ်းလူဝ်ႇယုမ်ႇၶိုၼ်းတူဝ်ႁဝ်းၼႆႉ ထီႉၼိုင်ႈၼႆႉ၊ ႁဝ်းလူဝ်ႇယုမ်ႇၶိုၼ်းတူဝ်ႁဝ်းၼႆႉ ထီႉၼိုင်ႈ။ ၵူၼ်းမၢင်ၵေႃႉၼႆႉ ဢၵျွင်းဝႃႈ ၼႂ်းတူဝ်ၸဝ်ႈၵဝ်ႇၼႆႉ မီးၼမ်ႉၵတ်ႉၶႅမ်ႉၶႅမ်ႉ တၢင်းဢၼ်လီလီ ဢၼ်ၶႅမ်ႉၶႅမ်ႉ တဵမ်ဝႆႉ ဢမ်ႇဢဝ်ဢွၵ်ႇမႃးၸႂ်ႉၼႃႇ၊ ဢမ်ႇဢွၵ်ႇမႃးၸႂ်ႉ သမ်ႉၵႂႃႇယုမ်ႇပိူၼ်ႈ ၵႂႃႇထွမ်ႇပိူၼ်ႈ ၵႂႃႇယုမ်ႇပိူၼ်ႈ။ ပေႃးႁဝ်းယုမ်ႇပိူၼ်ႈ ပေႃးႁဝ်းယုမ်ႇပိူၼ်ႈၼႆႉ မိူၼ်ႁိုဝ်ၼႆ မိူၼ်ၵွင်းၶူႈလင်ႁဝ်းၼႆႉ ႁဝ်းလူဝ်ႇထူၺ်ႈၵေႃႉလဵဝ်။ ပေႃးႁဝ်းၵႂႃႇပၼ်ပိူၼ်ႈထူၺ်ႈၸႂ်ပၼ်ႁဝ်းၼႆႉ ႁဝ်းယူႇယၢပ်ႇ။ ၵုသူဝ်ႇၵၢမ်ႇႁဝ်း ပႃႇရမီႇႁဝ်း ၼမ်ႉၵတ်ႉႁဝ်း မီးတဵမ်တဵမ်ၶႃႈ၊ မီးၵူႈၵေႃႉၶႃႈ။ ၼင်ႈတြႃးတူၺ်းၶႃႈလႄႈ၊ ၼင်ႈသမႃႇထိ ၼင်ႈသိုဝ်ႈသိုဝ်ႈ ဢဝ်တိၼ်ၶွၼ်ၶႂႃ တၢင်ႇၶွၼ်သၢႆႉ၊ ဢဝ်မိုဝ်းၶွၼ်ၶႂႃ တၢင်ႇၶွၼ်သၢႆႉ၊ ၼင်ႈသိုဝ်ႈသိုဝ်ႈ ဝႆႉတူဝ်သိုဝ်ႈသိုဝ်ႈ ၼင်ႈသမႃႇထိ ထူၺ်ႈၸႂ်ၶဝ်ႈယၢဝ်းယၢဝ်း။ ဢၵျွင်းဝႃႈ ၸဝ်ႈၵဝ်ႇၼႆႉ မီးၵူႈမဵဝ်း ႁႂ်ႈႁၼ်ၶိုၼ်းတူဝ်ၸဝ်ႈၵဝ်ႇ၊ ႁႂ်ႈတူၺ်းၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈႁၼ်ၼႃႇ။ မၢင်မဵဝ်းမၢင်လွင်ႈၼႆႉ ၸဝ်ႈၵဝ်ႇၼႆႉ လုင်းသြႃႇၼႆႉ ၵႆႉလႆႈယိၼ်းၼႃႇ။ ၶႃႈဝူၼ်ႉလႆႈ ၼႆဝႃႈ၊ ၶႃႈဝူၼ်ႉလႆႈ ထီႇၼႆႉတေဢွၵ်ႇဢၼ်ၼႆႉ ၶႃႈဝူၼ်ႉလႆႈဝႃႈ၊ ၶႃႈဝူၼ်ႉလႆႈလီလီဢႃႈ ၼႂ်းၸႂ်ၶႃႈၼႆႉ ဝႃႈၼႆဢႃႈ တေဢွၵ်ႇဢႃႈ ၶႃႈႁူႉဢႃႈ။ ၵူၺ်းၵႃႈ ၶႃႈတႅမ်ႈဝႆႉဝႃႈ ၽိူဝ်ႇထိုင်ၵႃႈၵႂႃႇႁွတ်ႈ ၵႃႈတီႈၸဝ်ႈတႅင်ၼၼ်ႉၼႃႇ၊ ၽိူဝ်ႇၶႃႈႁွတ်ႈၵႃႈၼၼ်ႉ ပိူၼ်ႈသမ်ႉလႄႇၵၼ်သိုဝ်ႉထႅင်ႈမဵဝ်းၼိုင်ႈ။ ၶဝ်သမ်ႉဢုပ်ႇၵၼ်ဝႃႈ ဢၼ်ၼႆႉဢႃႈ တိုၼ်းဢွၵ်ႇ ဢွၵ်ႇၼႄဝႃႈ ၼႆ။ ၶႃႈသမ်ႉယုမ်ႇပိူၼ်ႈၼႃႇ၊ ၶႃႈၵႂႃႇသိုဝ်ႉၸွမ်းပိူၼ်ႈႁေ။ ဢၼ်ၶႃႈတႅမ်ႈဝႆႉၵေႃႈ ၶႃႈဢမ်ႇသိုဝ်ႉ၊ ဢၼ်ၶႃႈၸဵၼ်းၸႃးဝႆႉၵေႃႈ ၶႃႈဢမ်ႇဢဝ်၊ ဢၼ်ၶႃႈတႅမ်ႈဝႆႉ မၢႆဝႆႉၵေႃႈ ၶႃႈဢမ်ႇသိုဝ်ႉၼႃႇ၊ ၶႃႈဢမ်ႇလႆႈၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈၸဝ်ႈၵဝ်ႇယုမ်ႇပိူၼ်ႈလႄႈ ၸဝ်ႈၵဝ်ႇသုမ်း။ ယႃႇပေယုမ်ႇပိူၼ်ႈၼႃႇ၊ ၸဝ်ႈၵဝ်ႇ လူဝ်ႇလႆႈယုမ်ႇၶိုၼ်းၸဝ်ႈၵဝ်ႇၵူၺ်း။ ပေႃးၸဝ်ႈၵဝ်ႇဝူၼ်ႉဝႃႈ ဢၼ်လႂ်တေမႃးၸဝ်ႈၵဝ်ႇ၊ ဢၼ်လႂ်တေထွၵ်ႈၸဝ်ႈၵဝ်ႇ၊ မိူဝ်ႈၸဝ်ႈၵဝ်ႇမီးၽီပႂ်ႉတူဝ် ၽီပႂ်ႉၶိင်းၼႆႉ ၽၢႆႇသၢႆႉမီးႁူၵ်းၵေႃႉ၊ ၽၢႆႇၶႂႃမီးႁူၵ်းၵေႃႉ။ ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆႉ ၶဝ်လၢတ်ႈႁဝ်း ဢၼ်ႁၼ်ႁဝ်းတႃႇသေႇၼႆႉ ပဵၼ်ၽီပႂ်ႉတူဝ် ၽီပႂ်ႉၶိင်းႁဝ်းၼႆဝႃႈ။ ႁဝ်းႁဵတ်းတၢင်းလီ ၶဝ်ႁၼ်တႃႇသေႇ၊ ႁဝ်းႁဵတ်းႁၢႆႉၵေႃႈ ၶဝ်ႁၼ်တႃႇသေႇ။ ၵူၼ်းဢၼ်ပဵၼ်ၵူၼ်းၵူႈပွၵ်ႈ ပိူၼ်ႈဝႃႈ ၽီဢမ်ႇႁၼ် ၵူၼ်းႁၼ်၊ ၵူၼ်းဢမ်ႇႁၼ် ၽီႁၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇယုမ်ႇတူဝ်ႁဝ်းၼႃႇ၊ ယုမ်ႇၼမ်ႉၵတ်ႉၸဝ်ႈၵဝ်ႇၼႃႇ ၼေႃႈ၊ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ၼႆလီလႄႈပိူၼ်ႈၼႃႇ ၼေႃႈ။ ၽိုၵ်းႁႂ်ႈယုမ်ႇၼမ်ႉၵတ်ႉၸဝ်ႈၵဝ်ႇ။ ႁူဝ်ၶေႃႈသၢမ်လွင်ႈ မိူဝ်ႈၼႆႉ ၶႅမ်ႉလႅပ်ႈဢႃႈၼႃႇ။ မိူဝ်ႈၼႆႉ ဢုပ်ႇၵၼ်ၼႆႉၵွၼ်ႇ လိုၵ်ႉဢႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်။ သူးတွင်းႁႂ်ႈယွၼ်းသူးပၼ်ၵူႈၵေႃႉ သူၸဝ်ႈႁဝ်းၶႃႈ လီယဝ်ႉႁႂ်ႈလီထႅင်ႈ၊ လႅင်းယဝ်ႉႁႂ်ႈလႅင်းထႅင်ႈ၊ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ၊ ႁိူဝ်ႈႁိူင်းယဝ်ႉႁႂ်ႈႁိူဝ်ႈႁိူင်းထႅင်ႈ၊ ႁၵ်ႉၵၼ်ယဝ်ႉႁႂ်ႈႁၵ်ႉၵၼ်ထႅင်ႈ၊ ၽွမ်ႉၵၼ်ယဝ်ႉႁႂ်ႈၽွမ်ႉၵၼ်ထႅင်ႈ၊ လီၵၼ်ယဝ်ႉႁႂ်ႈလီၵၼ်ထႅင်ႈၼႃႇ၊ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ၊ ပဵၼ်သထေးယဝ်ႉႁႂ်ႈပဵၼ်သထေးထႅင်ႈၼႃႇ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။